မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မီးၸွမ်းႁဝ်း ဢၢႆႈယွႆႉ ဢၼ်ၼႆႉၵေႃႈ ၸၢႆးၵိူင်း ၵေႃႈ ၼႃႈၸႃႉ ၵေႃႈ ႁူႉၸၵ်းၵၼ်မူတ်းယဝ်ႉၼေႃႈ။ ၵေႃႈ ႁူႉၸၵ်းၵၼ်ပႆႇမူတ်း။ မိူဝ်ႈၼႆႉ ႁဝ်းႁဵတ်းၼႃႇ မိူဝ်ႈၼႆႉ ႁဝ်းမႃးၵိၼ်တမ်ႇတႅၵ်ႇၼႆႉ။ ၸႂ်ႈၵႄႈ မိူဝ်ႈၸဝ်ႉ ဢဝ်မႃးထၢႆႇၶလိပ်ႉ။ ၽႂ်ထၢႆႇၶလိပ်ႉၵေႃႈ မဵဝ်းထၢႆႇမႃးၼႃႇ၊ မဵဝ်းထၢႆႇမႃး ယႃႇပေၵိုတ်းဢႃႈ မဵဝ်းဢႃႈ။ ယၢင်ႇၼႆႉ ႁမ်ႉၸၢင်ႈဢၢၼ်ႇၼႃႇ။ မၼ်းမီးၾွၼ်ႉၼႃႇ။ မၼ်းမီးၾွၼ်ႉၼႃႇ။ ဢဝ်ပႆလႃႈ ယၢမ်ႈလႆႈ။ ဢေႃႈ ၵေႃႈပဵၼ် ဢေႃႈ ၵမ်းၼႃႇ။ ႁႄႇလူဝ်ႇ ႁႄႇလူဝ်ႇ မႂ်ႇသုင်ၶႃႈ။ ၵႂႃႇထႅင်ႈဝႃႈ။ ႁႃႉ လူဝ်ႇ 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 သျႄးဢိတ်းဢွၼ်ႇၼႃႇ။ ၼႆႉ FC ယင်းသျႄးပၼ်ၼႃႇ၊ FC ၼႆႉၵေႃႈ လူဝ်ႇသျႄးပၼ်ၼႃႇ။ ဝႃႈသျႄးပၼ်ၵူၺ်းမႃး။ ဢိူဝ်ႈ ထၢမ်ဝႃႈ မၼ်းမီးၼႃႇ။ ဢဝ်လႆႈ ဢဝ်လႆႈ ၼႃႇဝႃႈ။ ႁႂ်ႈယွၼ်းထႅင်ႈ ပႅၼ်ႇၶွင်ဢၢႆႈယွႆႉဢႃႈ မႃးၵူမ်ႈၵၼ်ၼႃႇ။ ပႅၼ်ႇဢၢႆႈယွႆႉဢႃႈ။ ပႅၼ်ႇဢဝ်ဢႃႈ။ မႂ်ႇသုင်ၶႃႈဢႃႈ။ ၵေႃႈဝႃႈ မၼ်းမီးၽႅဝ်ႁဝ်း။ ႁဝ်းပႅၼ်ႇၶွင်မၼ်းဢႃႈ။ မႂ်ႇသုင်ယၢင်ႇပဵၼ်ထၢင်ႇၵၢၼ်ၼႃႇၼေႃႈ။ ဢေႃႈ ပႅၼ်ႇဢၢႆႈယွႆႉၼႃႇ။ မိူဝ်ႈၼႆႉႁဝ်း ၶၼၢတ်ႈပႅၼ်ႇၶွင်မၼ်းဢႃႈ။ ႁဝ်းဢဝ်မႃးထၢႆႇၶလိပ်ႉၼႆႉၼေႃႈ။ တႄႇဝႃႈ ၸဝ်ႈၶွင်ႁိူၼ်းၸႂ်လီ ၵေႃႈလႄႈ ႁဵတ်းသူမ်ႈတမ်လဵင်ႉၼႃႇ။ ႁဵတ်းသင်ယူႇၶႃႈဢႃႈ။ ၶိုၼ်းၼႃႇၶႃႈ မၼ်းဢမ်ႇမီးၽႂ်မႃးၶႃႈ ယူႇၵေႃႉလဵဝ် ဢမ်ႇမီးၽႂ်မႃးၵေႃႈ ၵေႃႈဢမ်ႇမီးၽႂ်မႃးၼႆ ၵေႃႈမႃး ဢမ်ႇၸႂ်ႈၵႄႈ ဢၢႆႈယွႆႉလၢတ်ႈၵႂၢမ်းမိူၼ်ယူႇ ဢမ်ႇၶဝ်ႈႁူဢေႃႈ။ ယၢင်ႇဝႃႈယဝ်ႉ။ မၼ်းလူဝ်ႇလၢတ်ႈဢႃႈၼႆႉ။ ၵမ်းလႃႈၵေႃႈ ၼင်ႈၵိၼ်ၼမ်ႉပဝ်ႇ။ ငွၼ်းဢႃႈ။ မႂ်ႇသုင်ၶႃႈဢႃႈ။ မႂ်ႇသုင်ၶႃႈ။ ၵေႃႈ မိူဝ်ႈၼႆႉ ႁဝ်းမႃးႁဵတ်းသင်။ မိူဝ်ႈၼႆႉ ႁဝ်းမႃးထၢႆႇၶလိပ်ႉ ယဝ်ႉၵေႃႈ မႃးၵိၼ်တမ်ႇတႅၵ်ႇ ၶွင်ၸဝ်ႈၶွင်ႁိူၼ်း ပိူၼ်ႈလဵင်ႉၼႆႉၼေႃႈ။ ၵေႃႈ လွင်ႈမႃးပႃးထူဝ်း မၼ်းလူႉဝႆႉယဝ်ႉ။ မႃး တမ်ႇတႅၵ်ႇ ၼႃႇ ၸႅပ်ႈဢႃႈ။ ၵမ်း ႁဝ်းတွင်ႈပိုတ်ႇၽဵင်းၵွၼ်ႇၼႃႇ၊ ပိုတ်ႇၽဵင်းၼႆႉ ႁဝ်းတွင်ႈဢၼ်ၼၼ်ႉၼႃႇ။ ၼႆႉ ပိုတ်ႇၽဵင်းၼႆႉ။ ပိုတ်ႇၽဵင်း။ ၸႂ်ႈၼႃႇ၊ မိူဝ်ႈၼႆႉ ႁဝ်းတေမႃးၺႃးၵေႃႉၼႆႉဢႃႈ။ ႁဝ်းမႃးထၢႆႇၶလိပ်ႉႁႅဝ်ၵေႃႈ ႁဝ်းမႃးၺႃးၵေႃႉၼႆႉၼႃႇ။ ၵေႃႉလႂ် လၢႆမႃးလူး။ ၼႆႉ ၽႂ်တေဢမ်ႇႁူႉ။ တွင်ႈၽႂ်လႂ်ႁူႉၸၵ်းၶႃႈ။ ၼႆႉ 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 တီႈယၢမ်ႈထူဝ်းၵႅင်ႈၼွင်ႉၸၢႆး။ Very good. တႄႉပိူၼ်ႈႁပ်ႉၵၼ်။ ပိူၼ်ႈႁပ်ႉ တႄႉတေႃႈလဵဝ်ၼႆႉ မိူဝ်ႈၼႆႉလႄႈ ပိူၼ်ႈႁပ်ႉၵေႃႈလူဝ်ႇႁပ်ႉဢဝ်ဝႃႈ ၵေႃႈပိူၼ်ႈမႃးမီးၵၼ်လႄႈ မိူဝ်ႈၼႆႉၵေႃႈ ဢၼ်တူဝ်တႄႉၼေႃႈ။ လူဝ်ႇပဵၼ် ဢဝ် တူဝ်တႄႉၼႃႇမႄႈ။ ၼႆႉဢႃႈ တူဝ်တႄႉၼေႃႈ။ တူဝ်တႄႉ ၼႆႉ တူဝ်တႄႉၶႃႈ။ ဢူၺ်း ၼႆႉ ၵဵပ်းၶၼူမ်မႃးမိူဝ်ႈၵႆႈဢႃႈ။ ၵႂႃႇလူတ်ႉၽုၼ်ႇၼႃႇ ၵဵပ်းၶၼူမ်မႃး။ ၸႂ်ႈဝႃႈ ၽိူမ်ႉၶႂၢမ်းသုင်ၼေႃႈ။ ၽိူမ်ႉၶႂၢမ်းသုင်ၼႃႇ။ ပႆႇၵႃႈႁိုဝ်ၼႃႇပီႈ။ ပႆႇၵႃႈႁိုဝ်ၼႃႇ။ ဢူဝ်ႇၶေႇ ဢူဝ်ႇၶေႇ။ ဢူဝ်ႈ မၼ်းတွင်ႈလၵ်း မၼ်းပဵၼ်ႁူဝ်ပႆႇၵွၼ်ႇၼႃႇ။ ပေႃးလၢႆၵေႃႉၼေႃႈ ၵႆႉပိုတ်ႇဢႃႈ။ လၢႆၵေႃႉၼေႃႈ လၢတ်ႈဝႃႈၺႃးၽႂ် ထႅင်ႈသွင်ၵေႃႉဢႃႈ။ ထႅင်ႈသွင်ၵေႃႉ။ ၶဵၼ်ဢႃႈ။ တႄႉၵေႃႈ သဵင်ပၵ်းၽိတ်ႉၼမ်ၼေႃႈ ၵႅင်မႃး ၶဝ်ၼမ်ၵိၼ်ၵူၺ်း ၶဝ်ၶႃႈဝႃႈယႃႇ။ ဢိူဝ်ႈ ဢေႃႈ ပႆၵူတ်းတိတ်းတၢမ်းၵွၼ်ႇၼေႃႈ။ သွင်ၵေႃႉ ၶိုၼ်းဢဝ်မႃး။ ဢိူဝ်ႈ ၶိုၼ်းဢဝ်။ ယႃႇပေၸူၼ်ႁႃၵေႃႉဢေႃႈ။ ၸူၼ်ႁႃၵေႃႉ ႁႂ်ႈယွၼ်းဢေႇၼႃႇ။ တႄႉဝႃႈ ၼၼ်ႉၼႃႇ ပိူၼ်ႈၼႃႇ ပိူၼ်ႈယွၼ်းမွၵ်ႈ 10,000။ မၼ်းတွင်ႈပိုတ်ႇတီႈဝႃႈ ထၼ် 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 ဢေႃႈ ပၵတိတွင်ႈတတ်းတေႃႇၼႆႉၼေႃႈ။ ဢိူဝ်ႈ ဢၼ်ၼၼ်ႉတတ်းၼႃႇ ဢၼ်ၼၼ်ႉတတ်း။ ဢၼ်ၼႆႉထွမ်ႇသဵင်ၵေႃႈႁူႉၼႃႇ။ မႃး သွမ်ႈ သွမ်ႈ พบกับกระผมวันนี้ ၼႆႉ။ ဢဝ် ၼႆႉ ၵေႃႈ မိူဝ်ႈၼႆႉၵေႃႈ ႁဝ်းလႅဝ်းယွႆႉ မႂ်းတမ်းၵွၼ်ႇၼႃႇ ႁဝ်းလႅဝ်းၼႃႇ ဢူဝ်ႇၶေႇ ဢိူဝ်ႈ။ ဢဝ်မႃး ဢိူဝ်ႈ ၵီႇတႃႇ ဢႃႇရူမ်ႇ မၼ်းတိုၼ်ႇတဵၼ်ႈမိူၼ်ၵဝ်ႇဢီႈလႄႈ လိူင်ႈဢီႈလႄႈ ၸႂ်ႈၵိူၼ်း ယၢင်ႇဢႃႈႁႃႉ။ ၵီႇတႃႇ ၵီႇတႃႇ ႁဝ်းတေပိုတ်ႇယဝ်ႉ တေပိုတ်ႇယဝ်ႉ။ ဢိူဝ်ႈ မႃး မႃး ပီႇၶေႇၼႆႉလူး ၸႂ်ႈ မီးၵူၼ်းႁူႉၸၵ်းဢႃႈၼႃႇ ႁဝ်းပၼ်ၼႃႇ။ ဢမ်ႇထၢႆႇၶလိပ်ႉသေ ၵႅင်ႈၵၼ်လဵၼ်ႈၶႃႈလႃႇ ပီႈဝႃႈ။ ၼင်ႇႁိုဝ်တေလႆႈယုမ်ႉၶူဝ်ၵၼ်။ ၵွပ်ႈမိူဝ်ႈၼႆႉၵေႃႈ ဢၢင်ႈမႃးထၢႆႇၼႆၶႃႈၼေႃႈ။ ၵူၺ်းၼႃႇ ၸဝ်ႈၶွင်ႁွင်ႈမၼ်း ၸႂ်လီပႅတ်ႈဢိတ်း ႁဵတ်းသူမ်ႈတမ်ဝႆႉဝႃႈ ႁဝ်းၵေႃႈဢမ်ႇပဵၼ်ထၢႆႇၵၼ်ၼေႃႈ။ ႁဝ်းၵေႃႈဢမ်ႇပႆႇပဵၼ်ထၢႆႇၵၼ်ၼေႃႈ။ ႁဝ်းၵေႃႈ မိူဝ်ႈၼႆႉႁဝ်းမႃးၺႃး PK PK လၢႆဝႃး PK တီႈၶူၼ်ႁူဝ်ထႄႉထႄႉဢႃႈ။ ၶူၼ်ႁူဝ်မီးႁဝ်း။ ၼႆႉ မႂ်းတွင်ႈမႃးၼႆႉ။ မႃး တေပိုတ်ႇယဝ်ႉဝႆႉ ပိုတ်ႇယဝ်ႉၼႃႈ။ တၼ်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  တႅမ်ႇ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  ၼႆႉ ၶူတ်ႉလေႃႇ ၶူတ်ႉလေႃႇ။ ၵေႃႈမိူဝ်ႈၼႆႉၵေႃႈ ႁဝ်းၵေႃႈမႃးၺႃးၽႂ် PK ဢေႃႈၼေႃႈ။ မိူဝ်ႈၼၼ်ႉၵေႃႈ ႁဝ်းလႆႈထူဝ်းၵႅင်ႈၼႆၼေႃႈ တႄႇဝႃႈ ပီႈပိူၼ်ႈႁပ်ႉ ႁဝ်း ယိင်ႈ ႁဝ်းယိင်ႈ တႄႇမၼ်းၸႂ်ႈယိင်ႈၼႃႇ ပိၵ်ႉၶိူင်ႈဢႃႈ ပိၵ်ႉၶိူင်ႈလႄႈ ပိၵ်ႉၶိူင်ႈလူၺ်ႈဢႃႈ။ ဢူဝ်ႇၶေႇ ႁဝ်းၵေႃႈလႆႈ မိူဝ်ႈၼၼ်ႉလႆႈမႃးၺႃးတူဝ်တႄႉၼႃႇ မႃးၺႃးလီလီ တေႃႇၼႃႈမၼ်းၼႃႇ။ မၼ်းႁႃမႃးၵိၼ်ၼမ်ႉယိုဝ်းၵၼ်ၼေႃႈၼႃႇ။ ၼမ်ႉယိုဝ်း။ တႄႇဝႃႈ ၵူႈပွၵ်ႈတႄႉၼႃႇ ၵူႈပွၵ်ႈတေႁႃတူဝ်ဝႆႉယၢပ်ႇၼႃႇၼႃႇ။ ၼႆႉၶႃႈ ၵၢင်ဝၼ်းတႄႉႁႃဢမ်ႇႁၼ် ၵၢင်ၶမ်ႈၵေႃႈႁႃဢမ်ႇႁၼ်။ ဢွၵ်ႇၶွင်ႈ ၸွႆႈသျႄးၵွၼ်ႇ သျႄး ၸွႆႈသျႄး ၽဵတ်ႉၼႆႉယင်းၶႃႈ ၸိုဝ်ႈၽဵတ်ႉၼႆႉ ပရၵၢတ်ႇ ဢၢႆႈယွႆႈ။ ဢဝ်ၸိုဝ်ႈၵေႃႉလဵဝ်ၵႃႈ ဢၼ်ၼၼ်ႉပႃႈ ဢၼ်ၼၼ်ႉပဵၼ်ၸိုဝ်ႈႁဝ်း။ ဢေႃႈ ၸိုဝ်ႈပဵၼ် ၸိုဝ်ႈႁဝ်း။ ဢေႃႈ ၵေႃႈလႄႈ မၼ်းၶလူမ်းမၼ်းၼႃႇ ၶဝ်ဝႃႈဢၢႆႈယွႆႈၼႃႇ။ တႄႇမိူဝ်ႈ ဢၢႆႈယွႆႈမိူင်းပၼ်ႇၵၼ်ၼေႃႈ ဢၢႆႈယွႆႈလၢႆးၶႃႈ။ ဢမ်ႇၸႂ်ႈယွႆႈလႃႈ ဢမ်ႇၸႂ်ႈလုင်းယွႆႈ ဢမ်ႇၸႂ်ႈလုင်းယွႆႈ။ ဢၢႆႈယွႆႈလၢႆးၶႃႈ။ ၼမ်ႉပိတ်ႉၽူး ၼမ်ႉပိတ်ႉၽူး။ ၵေႃႈမိူဝ်ႈၼႆႉဢေႃႈ တုင်းတၵ်ႉၵၼ်လႆႈၼႃႇ 34။ ဢေႃႈ 34 34 35 ပေႃးၼပ်ႉပႃးႁဝ်းၵႂႃႇၵေႃႈ 36 37 ၼႃႇ ၼႃႇ မီးလိၶသိတ်ႉၼႃႇ တိတ်းဢွၵ်ႇၸႃႉ ၼႆႉၼႃႇ ၵေႃႉၼႆႉၶႃႈၼႃႇ တီႈႁဝ်းမႃးၺႃး တိတ်းတၢမ်းလႆႈၶႃႈ။ တိတ်းတၢမ်းလႆႈၼႃႇႁႃႉ ၼႆႉ ႁိုဝ်ၵေႃႈ ႁႄႇလူဝ်ႇ ဢူဝ်ႈ ဝၢဝ်း ယိပ်းမႃး ၶၢဝ်ႇၼႃႇမႃး။ တိတ်းတၢမ်းလႆႈၼႆၶႃႈၼေႃႈ။ AIYOI ၼႆၶႃႈၼေႃႈ ဢၢႆႈယွႆႈၼႆၶႃႈ။ ၼႆႉၼႃႇ ၼႆႉ PK ၼႃႇ ၼႆႉၼႃႇ ၶျွင်ႈၼႆႉၼႃႇ မိူဝ်ႈၼႆႉၵေႃႈ ဢၢႆႈႁူႉၵေႃႈ ၵႂႃႇၼင်ႈၼၼ်ႉၼေႃႈ ၼင်ႈၵႂႃႇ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 လႄႈ ၶျွင်ႈမၼ်းၵေႃႈ ဢၢႆႈၵိူဝ်း ၼႃႇ ၶျွင်ႈမၼ်းပၼ် ၵေႃႈၼႆႉၼႃႇ မိူဝ်ႈၼႆႉ လႆႈမႃးၺႃးတူဝ်တႄႉဢေႃႈ။ ၵိူဝ်းမႃးၼင်ႈၼႆႉၼႃႇ။ ၼင်ႈၵွၼ်ႇၵေႃႈလႆႈၼႃႇ ႁဝ်းၵူၼ်းဢဝ်ဢႃႈ ႁဝ်းၼင်ႈဢုပ်ႇၵၼ်ဢဝ်လီလီဢေႃႈ။ မိူဝ်ႈၼႆႉႁဝ်း ပၢင်ၵုမ်ဢင်းၵိတ်ႉၼႃႇ ဢမ်ႇၸႂ်ႈပၢင်ၵုမ် ဢမ်ႇၸႂ်ႈပၢင်ၵုမ်ယၢင်ႇၵေႃႈ ဢမ်ႇၸႂ်ႈၼႃႇ။ ပေႃးမိူဝ်ႈၶၢဝ်းယၢမ်း 6 မူင်းဢႃႈ တေမီးၵူၼ်းသေႃႇဢႃႈ။ 8 မူင်းပၢင်ၵုမ်ၼႃႇ တင်းမူႇပၢင်လႆႈယိၼ်းမူတ်း ၶႃႈလႆႈယိၼ်းမူတ်းၼႆလႃႇ။ ၵေႃႈ ၶႂ်ႈထၢမ်ယၢင်ႇၵေႃႈထၢမ်လႆႈ မိူဝ်ႈၼႆႉမႃးယၢဝ်းလူး။ မိူဝ်ႈၼႆႉ ႁဝ်းတေဢၢပ်ႈၸႂ်ယွႆႈထၢမ်ၼႆႉ ဢိတ်းၼိုင်ႈၶႃႈၼေႃႈ။ ၶႂ်ႈထၢမ်ယၢင်ႇဢဝ် မိူဝ်ႈၼႆႉယွၼ်းထၢမ်ၼွႆႉလႄႈ ထၢမ်ၵူႈမဵဝ်း ထၢမ်ၵူႈမဵဝ်း ဢမ်ႇထၢမ်ဢိတ်းၼႃႇ။ ဢေႃႈ ထၢမ်ၵူႈမဵဝ်းၼႃႇ။ မႃး ပႆႇမီးၽႂ်ထၢမ်လၢႆးၵၢၼ်ရႅၵ်ႈလႄႈၼႃႇ။ ဢေႃႈ လၢႆးၵၢၼ်ရႅၵ်ႈ ထၢမ် ပိူဝ်ႈႁတ်းထၢမ်ၵေႃႈ လၢတ်ႈၵၼ်ၼေႃႈ ပႆႇမီးၽႅၼ်။ ထၢမ် လၢတ်ႈမႃးၼႆႉ ၵႃႈသဵဝ်ႈဝႆႉၶျွင်ႈၼႃႇ။ ၶျွင်ႈဢႃႇယုဢၼ်ၼႃႇ။ ၺႃးၵႃႈလၢႆၵေႃႉ။ ၵေႃႈထၢမ်မႃး ၸိုင်တွပ်ႇလႆႈၼေႃႈၼႃႇ ၵႃႈသဵဝ်ႈဝႆႉ။ ဢဝ်တီႈၶႂ်ႈၶီႈ မႃးယဝ်ႉဢႃႈ။ ဢႃႈ ယင်း ထၢမ်လီလီဢႃႈ။ ထၢမ်လီလီႁႃႉ။ ဢဝ်မႄႈၵေႃႈလႆႈၼႃႇ ၶႂ်ႈၶီႈၼႆႉ။ ဢဝ်တႄႉတႄႉ ႁဝ်းထၢမ်ပႅပ်ႇဝႃႈ မီး တႃၵွင်ႈၼႆႉ ထၢႆႇဢွၵ်ႇၵွင်ႈလီၼႃႇၼႃႇ ထၢမ်ၶႅမ်ႉၼႃႇၼႃႇ။ ဢၼ်ၼႆႉပဵၼ်မႆးဢႃႈ။ လီဝႃႈၼႄႇ ဢၼ်ၼႆႉၼမ်ႉယိုဝ်း ၼမ်ႉယိုဝ်း ၼမ်ႉယိုဝ်း ၼမ်ႉယိုဝ်း။ ဢေႃႈ ထၢမ်ဝႆႉယွၼ်ႉ။ ၼွင်ႉၶႂ်ႈထၢမ်ဝႃႈ ပဵၼ်ႁဵတ်းၽဵင်းဢႃႈ ႁဵတ်းၽိူဝ်ႇဢႃႈ။ ဢဝ် တွပ်ႇလႆႈ တွပ်ႇလႆႈ။ ဢူဝ်ႇၶေႇ။ ၵမ်းလဵဝ် ႁဵတ်းၽဵင်းၼႆႉ ပဵၼ်တူဝ်ဢဵင်ႇၵျေႇၵၼ် ႁဵတ်းႁႂ်ႈၵေႃႈ ပွႆႇၵႂႃႇ မိူဝ်ႈၵွၼ်ႇ မိူဝ်ႈ 4-5 ပီတီႈယဝ်ႉ ၶိတ်ႉဝႃႈ မၼ်းပဵၼ်လႆႈထွမ်ႇၼႃႇ။ ၶဝ်ၵေႃႈႁဵတ်းပႆၵေႃႈ ပွႆႇဝႆႉၼၼ်ႉၵူၺ်း။ ၵူၺ်းၵႃႈဝႃႈ မၼ်းမီးၵူၼ်းၵဵပ်းမၼ်းၽဵင်းလႄႈ ၶဝ်ၵေႃႈလႆႈႁဵတ်းမႃးလႄႈ။ ဢေႃႈ မၼ်းမီးၵူၼ်းၽုၵ်ႇၸိူၵ်ႈဢိတ်းၼႆႉ။ မၼ်းၽုၵ်ႇတီႈဝႃႈ မီးၵူၼ်းၸိူၵ်ႈ။ မၼ်းၽုၵ်ႇၸိူၵ်ႈ မၼ်းၽုၵ်ႇလႄႈ။ ယဝ်ႉ လၢႆးၼႆႉ သၢၵ်ႈႁႃႉ ႁိုဝ်ဝႃႈ ဢဝ်သတိၵ်ႉၵိူဝ်ႇတိတ်းဝႆႉ။ ဢေႃႈ ၼႆႉ သတိၵ်ႉၵိူဝ်ႇတိတ်းၵၼ်ၼႃႇ 5 ပီယဝ်ႉဝႃႈ ႁၢႆၵႂႃႇ။ ယဝ်ႉ လၢႆးတီႈသၢၵ်ႈၼႆႉ ပႅပ်ႇ မီးႁႅင်းၼႆႉ ႁႂ်ႈသၢၵ်ႈ။ ဢမ်ႇၸႂ်ႈ တီႈပိူၼ်ႈဝႃႈ သမ်ႉႁႅင်းၼႆၼၼ်ႉ မိူင်းတႆးႁဝ်းၼၼ်ႉ သမ်ႉႁႅင်းဢႃႈ။ သမ်ႉလၢႆး။ ဢိူဝ်ႈ သမ်ႉလၢႆး။ ၼႆႉ မီးၶႂၢမ်းမၢႆ မီးၶႂၢမ်းမၢႆလႄႈ သမ်ႉလၢႆး။ ၶိုၼ်းထွမ်ႇၼႆႉ ၶၢဝ်ႇၼႆႉ မၼ်းတေဢမ်ႇမီးသႃရၼႆႉၼႃႇ။ ၶဝ်ထၢမ်ဝႃႈ ၵူၼ်းမီးသႃရထၢမ်။ မိူဝ်ႈပီႁဵတ်းၶလိပ်ႉမႂ်ႇမႂ်ႇၼႃႇ ၶလိပ်ႉလႅၵ်ႈ ႁဵတ်းၽဵင်းၼႆႉယဝ်ႉ မိူဝ်ႈၵႂႃႇၵူၼ်း ၵူၼ်းၵေႃႈမီးၵူၼ်းတူၺ်းလူး ၵူၼ်းတူၺ်းၼမ်ၼႆႉ ပီၵႂႃႇဝႃႈ ပီႁူႉသိုၵ်းမိူၼ်ၵၼ် ယဝ်ႉၵေႃႈ သၢမ်မၢတ်ႈၽၢၼ်ႇလႆႈ မၼ်းမႃး ဢလႃးထၢမ်။ ဢူၺ်း ၵေႃႉၼႆႉထၢမ်လႆႈလွင်ႈၼႆႉ ဢၢႆႈယွႆႈ ၸဝ်ႈၶွင်ၸိုဝ်ႈ မၼ်းလႄႈ လွင်ႈမီးသႃရၵေႃႈ မီးသႃရ။ ႁဝ်းႁဵတ်းၽဵင်းၼေႃႈ ၵေႃႈလႆႈတႄႉတႄႉ ၵူၼ်းၵူႈၵေႃႉ မၼ်းတိုၼ်းထေႃး ႁဵတ်းၽဵတ်ႉ ႁဵတ်းၽဵင်း မၼ်းမိူၼ်ၵၼ်မူတ်း။ ၵူၼ်းႁဵတ်းၽဵင်းၵေႃႈမိူၼ်ၵၼ်။ ယဝ်ႉ ၸိုင်ပဵၼ်ၽဵင်းမႅဝ်းႁဝ်းၼႆႉၼႃႇ မၼ်းပဵၼ်ၽဵင်း ပိူၼ်ႈဝႃႈ မၼ်းပဵၼ် ရႅပ်ႉ ၶၢႆႉၶၢႆႉဝႃႈ ရႅပ်ႉ ႁိပ်ႉႁွပ်ႉၼႆႉ ၵူၼ်းတႆးႁဝ်း ပိူၼ်ႈပႆႇယွမ်းႁပ်ႉ။ ဢိၵ်ႇယၢင်ႇၼိုင်ႈ ယွမ်းႁပ်ႉပႃး ၵမ်းၼႆႉ မီးၽူႈယႂ်ႇဢွၼ်ႁူဝ် ႁဝ်းၵေႃႈ မၼ်းထေႃးဝႆႉၵေႃႈဝႃႈ ႁဝ်းၵေႃႈယၢမ်ႈ ၵႂႃႇဝႃႈ ဢိူဝ်ႈ တီႈတေ ၵႂႃႇဝႃႈ ပေႃးႁႂ်ႈပွၵ်ႈၼႃႇ တႄႉဝႃႈ ပေႃးႁဵတ်းၵၼ်လႆႈၼႆႉ မႂ်ႇသုင်ၶႃႈ။ မီးပွၵ်ႈ ႁဝ်းသဵင်ႈငိုၼ်းၸွမ်းမၼ်းၵေႃႈယႂ်ႇ ယၢင်ႇၼၼ်ႉ မၼ်းထုမ်ႈထေႇၵေႃႈ မၼ်းတဵမ် လွႆႉ ထေႃးတႄႉမႆႈထွႆ ထေႃးတႄႉမႆႈထွႆ ၶိုဝ်းမၢႆထိုင်ဝႃႈ သူႈထိုင်တီႈသူႈယဝ်ႉမႃး တူၺ်းၽွၼ်းလပ်းထီႉလင်ႁႂ်ႈၼႆႉ ၸႂ်ႈဝႃႈ ၵေႃႈမိူဝ်ႈလဵဝ်ၵေႃႈ ႁူႉသိုၵ်းဝႃႈ လွင်ႈၵူၼ်းၼုမ်ႇမႂ်ႇမႂ်ႇ ၵေႃႈမီးၼမ်ၼႃႇ ဢေႃႈ ၵဵဝ်ႇၵပ်းၼႅဝ်းၽဵတ်ႉၼႅဝ်းၽဵတ်ႉၼႆႉ ဢေႃႈ ၶႃႈ ႁဵတ်းဢွၵ်ႇမႃး ဢွၵ်ႇမႃးထႅင်ႈမီးၼမ်။ ဢေႃႈ ၽူႈလီ ဢိူၺ်း ယဝ်ႉ ၵမ်းၵွၼ်ႇ ယဝ်ႉၵွၼ်ႇ ယဝ်ႉ ၵႂၢမ်းၼႆႉ ႁဵတ်းမႃးလၢႆပီဢႃႈ။ ဢိူဝ်ႈ ၼႆႉႁဵတ်းမႃးလၢႆပီ လၢႆပီၼႃႇၼေႃႈ။ 4-5 ပီဢႃႈ မၼ်းၼႃႇ ၶဝ်ႈပီထီႉ 5 5 ပီယဝ်ႉၼႃႇၼေႃႈ။ ၶဝ်ႈလႆႈပီထီႉ 5 ယဝ်ႉ ထၢမ်ၵေႃႈသိုဝ်ႈဝႃႈ ဢၼ်ၼႆႉ ၵူၼ်းႁဵတ်းၽဵတ်ႉၵေႃႈလႆႈႁူႉဝႃႈ ၵူၼ်းတႆးႁဝ်းၼႆႉ မၼ်းလႆႈငိုၼ်းၼမ်ၼႃႇ ဢိုမ်ႇ လႆႈၵေႃႈလႆႈ။ ဢၼ်ၼႆႉ ႁဝ်းလၵ်ႉထၢမ် ႁဝ်းဢမ်ႇထၢမ် ႁဝ်းဢမ်ႇယၢမ်ႈပၼ်ငိၼ်း။ ဢိူဝ်ႈ ဢၼ်ၼႆႉ တတ်းလႆႈၼႃႇ တတ်းလႆႈၼႃႇ။ လႆႈဝႃႈ လႆႈသူတ်းဝႃႈ။ ပိူၼ်ႈတတ်းလႆႈယိင်ႈၵႂႃႇ။ ယဝ်ႉၵေႃႈ မိူၼ်ၸိူင်ႉဝႃႈ ပိူၼ်ႈ ၵႂၢမ်းတႆးပိူၼ်ႈဝႃႈ ဢၢႆႈတဝ်ႇ လၢတ်ႈတႄႉလၢတ်ႈဝႃႈလၢဝ်ဢႃႈ ပေႃးထၢၼ်ႇ ပေႃႈလူင်ဝၢၼ်ႈဝႃႈႁေ ပီႈၸွမ်ၸွမ်ႁဝ်းဢႃႈ။ ဢေႃႈ ဢၢႆႈၸွမ်ဢႃႈ။ လႄႈမၼ်းလႆႈဢွၵ်ႇၵွင်ႈၶွႆၼႃႇ။ ဢၢႆႈၸွမ် ဢၢႆႈယွႆႈလုၵ်ႈလဵဝ်။ မၼ်းတေဝႃႈ တႆးထွၵ်ႈဢႃႈ ၵေႃႉလဵဝ်ၵူၺ်း။ ဢိူဝ်ႈ တႆး တေဝႃႈ တႆးထွၵ်ႈ ၵေႃႉလဵဝ်ၵူၺ်းၼႃႇ။ တေဝႃႈ ၵဝ်ၵေႃႉလဵဝ်ၵေႃႈ ပေႃးလႄႈ ပိူဝ်ႈမိူဝ်ႈ ဢမ်ႇတွင်ႈပဵၼ်ႁူင်ႇၼႃႇ တေၺႃးၵူႈၵေႃႉ တေၺႃးၵူႈၵေႃႉၼႃႇ။ လဵဝ် သျႄးၶဝ်ႈၽဵတ်ႉတႆးထွၵ်ႈၵွၼ်ႇ။ ၶႃႈၽူမ်။ ၵေႃႈ ယႃႇၽိုင်ႈၵႂႃႇလႄႈ မိူဝ်ႈၼႆႉ ယူႇၸွမ်းႁဝ်းယၢဝ်းယၢဝ်းဢႃႈၼေႃႈ။ ပေႃးယူႇ မွၵ်ႈ 3 ဝႃးပၼ်ႇမူၼ်း။ ဢေႃႈ 3 ဝႃးပၼ်ႇမူၼ်း။ ဢၢႆႈယွတ်ႈ မႃးၵိၼ် မႃးၸႂ်ႉၵႂႃႇတမ်ႁဵတ်းၽဵတ်ႉလႄႈ မၼ်းၸႂ်ႉသႂ်ႇၶိူင်ႈၶဝ်ဢႃႈ။ ၵေႃႈ မိူဝ်ႈၼႆႉ ႁဝ်းၵေႃႈ မႃးၺႃးၸွမ်း ပီႈ ၽီႇၶေႇ ၶဝ်ၼေႃႈ တႆးထွၵ်ႈၼႆႉၼေႃႈ။ တီႈႁဝ်းထူဝ်း မိူဝ်ႈပူၼ်ႉဢွၵ်ႇၸႂ် ႁဝ်းၵေႃႈ ထူဝ်းဢမ်ႇတိတ်း တႄႇဝႃႈ သွင်ၵေႃႉၼႆႉ တီႈႁဝ်းထူဝ်းၵႂႃႇတႄႉ ၵွႆႁဝ်း ၵွႆႁဝ်း လဵပ်ႈလွႆးႁဝ်း။ ဢဝ်ၼူမ် ၼိုင်ႈဝၼ်းလၢႆပွၵ်ႈ။ ၼိုင်ႈဝၼ်းသွင်ပွၵ်ႈလႄႈ လႄႈႁဝ်းႁႂ်ႈၼူမ်သၢမ်ပွၵ်ႈ လင်ဢႃႁၢၼ်ၼႆႉ ပီႈ ၶေႇ။ ၸႂ်ႈ ပိူၼ်ႈၼူမ် ပေႃးၵႆႉၵိၼ်ဢႃႁၢၼ်ယဝ်ႉ လႆႈၵိၼ်ဢရွႆႇ။ ပိူၼ်ႈတွင်းလႄႈၵေႃႈ ၵူၼ်းသမ်ၽၢတ်ႇၶဝ်လႄႈ ၸိူင်ႉၼၼ် ၶွင်လင် ဢၢႆႈၸွမ်ၼႆႉလႄႈ။ ဢေႃႈ ၵူၼ်းလင် ၵူၼ်းၸႂ်ႈလင် ၽြႃးဢဵၵ်ႇၵေႃႈ မႃးထီႉလင်ၼႆႉၼေႃႈ။ ဢဝ် ပီႈၸွမ်ႁဝ်းဝႃႈ မိူဝ်ႈဝႃး 5 ပီလဵၵ်ႉ တိုၵ်ႉဢွၵ်ႇၵူၺ်းဝႃႈ။ ဢေႃႈ တိုၵ်ႉဢွၵ်ႇၵႂႃႇလႄႈ ဢွၵ်ႇၸၢၵ်ႇၶျွင်ႈႁႃႉ ဢွၵ်ႇလႄႈ။ လိုမ်းလႆႈလိုမ်းဢွၵ်ႇဢဝ်မႃး။ ဢဝ် ယဝ်ႉၵေႃႈ တီႈႁဵတ်းၽဵင်းဢႃႈ ႁဵတ်းၽဵင်းမဵဝ်းလဵဝ်ႁႃႉ ႁိုဝ်ဝႃႈ ႁဵတ်းတၢင်ႇမဵဝ်းၸွမ်းၼေႃႈ။ ႁဵတ်းၼႅဝ်းရႅပ်ႉ မဵဝ်းလဵဝ်ႁႃႉ ႁိုဝ်ဝႃႈ ၵေႃႈမၼ်းၵေႃႈ ႁိုဝ်ဝႃႈ ႁဵတ်းၽဵင်းမဵဝ်းလဵဝ်ႁႃႉ ႁိုဝ်ဝႃႈ ၵႂႃႇႁဵတ်းၶလိပ်ႉၼေႃႈ။ ႁဵတ်းၶလိပ်ႉၵေႃႈ ႁဝ်းယၢမ်ႈႁဵတ်းမႃးၼႃႇ။ ႁဵတ်းၶလိပ်ႉ ၵမ်းလႅၵ်ႈၵေႃႈ ပဵၼ်ႁဵတ်းၽဵင်းမႃးၵႂႃႇယဝ်ႉ ၺႃးတႆးၵေႃႉတႆးသေ ၺႃးၵၼ်လၢႆၵေႃႉ ၸုမ်းတႆးထွၵ်ႈႁဝ်းၼၼ်ႉၼႃႇ။ ယဝ်ႉႁဝ်းၵေႃႈလႆႈႁဵတ်းၶလိပ်ႉၸွမ်းၵၼ် ယဝ်ႉ ၵမ်းၼႆႉ ဢမ်ႇၸႂ်ႈဝႃႈ ယုတ်းႁဵတ်းၸိူင်ႉႁိုဝ်ၼႃႇ ၵေႃႈဝႃႈ တၢင်ႇၵူၼ်းတၢင်ႇမၼ်း ပေႃးႁဵတ်းမႃးၸွမ်းၵၼ်ၼမ်ဢႃႈ ၵူၼ်းႁဝ်းယူႇၸွမ်းၵၼ် မၼ်းမီးၶႂၢမ်းၾၼ်ၶွင်တူဝ်ဢဵင်း။ ဢေႃႈ မႅၼ်ႈ။ ၵေႃႈ ပႅင်ႇဝူင်းၶႅတ်ႉ။ ဢေႃႈ ၶႂၢမ်းၾၼ်ၶွင်တူဝ်ၵဝ်ႇၼေႃႈ။ ၸၢႆးၸွမ်ၵေႃႈ မိူဝ်ႈလဵဝ်ၵေႃႈ မၼ်းၵေႃႈဢွၵ်ႇယႅၵ်ႈၵႂႃႇႁဵတ်းၶျွင်ႈမၼ်းၵေႃႈ ၶိုဝ်းမၼ်းမီးၶျွင်ႈၶွင်မၼ်းတၢင်းႁၢင်ႈ မၼ်းၵေႃႈပဵၼ်ၶျွင်ႈၶွင်ၵႅပ်ႈ လဝ်ႈလွင်ႈၼၼ်ႉၼႃႇ။ ဢေႃႈ ႁဵတ်းၵေႃႈ ၶျွင်ႈၼႆႉၼႃႇ မၼ်းၵေႃႈ ႁဝ်းၵေႃႈယႅၵ်ႈၵၼ်ၵႂႃႇ သူၼ်ႁဝ်းၵေႃႈႁဵတ်းၽဵင်းၶွင်ႁဝ်းမိူၼ်ၼိူမ် ႁဵတ်းၵႂႃႇ။ တႄႇဝႃႈ ၸၢႆးၸွမ်ႁဵတ်းၽႆး AV ၼႆႉ ႁဵတ်းဢဝ် AV မိူဝ်ႈလဵဝ် ထၢႆႇၼမ်ၼႃႇလူး။ ယႃႇပေလၢၼ်ႉၶိုၼ်ႈ ယႃႇပေလၢၼ်ႉၶိုၼ်ႈၼႃႇ ၵမ်းလႆႈယိၼ်း။ ၵေႃႈ ႁဝ်းၶႂ်ႈထၢမ်ဝႃႈ ၼႂ်းတႆးထွၵ်ႈၼႆႉ ၽႂ်ၶီႈလဝ်ႈသုတ်းဢႃႈၶႃႈ။ ၶီႈလဝ်ႈႁႃႉ ၶႂ်ႈတၢင်ႇၵေႃႉယဝ်ႉမႃး။ ႁဝ်းဝႃႈဢမ်ႇတၢင်ႇၼႃႇ မိူဝ်ႈၵီႈၵေႃႉၼႆႉ လၢႆလၢႆၵေႃႈ 35 36 လႆႈမူတ်း။ တဵမ်ၵေႃႈလႆႈမူတ်းလႄႈလူး ၵွႆးလႆႈၵိၼ်ၵေႃႈပေႃးလႄႈလူး။ တွင်ႈလႆႈၼႃႇ။ ဢိူဝ်ႈ ယဝ်ႉဢေႃႈ။ ၼႂ်းဝႆးဝႆးၼႆႉ တွင်ႈမီးၽဵင်းယၢင်ႇတီႈတေဢွၵ်ႇမႃး တေပိူၼ်ႈၼႃႇ။ မီးၾီႇၸရိင်းလၢႆၵေႃႉၼေႃႈ။ ဢေႃႈ။ ၵေႃႈမၼ်းၼႆႉ လူဝ်ႇမႃးၾီႇၸွမ်းႁဝ်းဢႃႈ။ ပၢပ်ႇၼႆႉ ပၢပ်ႇၼႆႉၵေႃႈ ၵေႃႉလႃႈၾီႇလႃႈ။ ၼႄႈ ၵေႃႉလႃႈ ၵေႃႉလႃႈ ၽႅတ်ႉ။ မီးၾီႇ မီးၾီႇလၢႆၽဵင်းဢႃႈ။ ၼိူဝ်ၾီႇဢႃႈ။ ၾီႇဝႆႉတူႈယဵၼ်ၼေႃႈ။ ၶျွင်ႈၸႄႈ ၶျွင်ႈၾီႇဝႆႉယဵၼ်။ ၽႅတ်ႉ ၽႅတ်ႉၶူဝ်ၼႃႇ။ ဢိူဝ်ႈ တႄႇဝႃႈၼႆႉ ႁဝ်းလၢတ်ႈဝႆႉတေႃႇၼႃႈၵူၼ်းတင်းၼမ်ၼႆႉၼေႃႈ ဝႃႈ ႁဝ်းတီႈတႆးထွင်ႇႁႂ်ႈၵႂႃႇႁႃၵူႈၵေႃႉၼႃႇ ၼေႃႈ။ ဢေႃႈ ၼႆႉပဵၼ်ၵေႃႉလႅၵ်ႈၼႃႇၼေႃႈ။ ဢၼ်ၼႆႉႁွင်ႉသမ်ၽၢတ်ႈၼႆႉ ၵေႃႉလႅၵ်ႈၼႃႇ လၢႆႉသူတ်းႁႂ်ႈၼႃႇ။ ဢေႈ ၵၢတ်ႇတူဝ်ၵၼ်ၼႆႉ မၼ်းၼၼ်ႉၼႃႇ။ ၵၢတ်ႇတူဝ်ဢဝ် 3 ဝၢတ်ႇ။ ဢိူဝ်ႈ 3 ဝၢတ်ႇၵေႃႈၵႂႃႇ မိူဝ်ႈလဵဝ်။ ၼႂ်းတႆးထွင်ႇၼႆႉ ဢဝ်လဝ်ႈလႅၵ်ႈ ဢဝ်လၢႆလၢႆ။ ဢိူဝ်ႈ ပေႃးငိုၼ်းၼႆႉ ပႆထိူင်းလႄႈ။ ပဵၼ် မၼ်းငိုၼ်းလႆႈ လႆႈသိုဝ်ႉထႅင်ႈၵမ်း။ ဢိူဝ်ႈ ပေႃးဝႃႈလဝ်ႈၼႆႉ မႃးလဵဝ်ၼႃႇ။ ၵေႃႈလဝ်ႈ သိုဝ်ႉမႃးၵမ်းလဵဝ်ယဝ်ႉ။ 100 ၵီႇလူဝ်ႇမႅတ်ႉတေႃႇၸူဝ်ႈမူင်း။ ႁဝ်းတူၺ်းလႆႈ တေပဵၼ်ဢႅပ်ႉလုၵ်ႈသိတ်ႇၶူးမူးႁဝ်းၶႃႈၼႃႇ။ ၸႂ်ႈၶႃႈ။ ဢိူဝ်ႈ ၶူးမူးႁဝ်း။ တႄႇမၼ်းတေၵူၼ်းလႃႈသတၢႆးၼႃႇ။ ၵူၼ်းလႃႈသတၢႆး ၶူးမူးၵၼ် ၼႅဝ်းၵၢၼ်မိူင်း ဢၼ်ၼႆႉ တေမႃးၼႅဝ်းရႅပ်ႉ ႁႂ်ႈၼႆၼေႃႈ ပီႈပီႈၶေႇႁဝ်း။ ယဝ်ႉ တၢင်းၸႂ်ႉ ပိူၼ်ႈႁွင်ႉဝႃႈ ၸီးဝိတ်ႉၼႆႉ ၵႂၢမ်းတႆးဝႃႈႁိုဝ်ဝႃႈ။ ၸၢတ်ႈပၢၼ်။ ဢိူဝ်ႈ တၢင်းၸႂ်ႉၸၢတ်ႈပၢၼ် ဢၼ်ၵိၼ်လဝ်ႈၼႆႉၵေႃႈ တေဢမ်ႇပေႃးၶႂ်ႈယွမ်းၵၼ်ၼႆၶႃႈၼေႃႈ။ ဢေႃႈ ယဝ်ႉၵေႃႈ မွၵ်ႈ 50 ၵေႃႈ ၵႂၢင်ၽႅင်မႃးၼေႃႈ။ ပေႃးထၢမ်မႃး ၸီးဝိတ်ႉၼႆႉဝႃႈ ၸၢတ်ႈပၢၼ်ၼႆႉ။ ၸၢတ်ႈပၢၼ် တုၵ်ႉၼႃႇ။ ဢိူဝ်ႈ ၸၢတ်ႈပၢၼ် ၵူၼ်းလိုမ်းၵႂၢမ်းတႆး။ ၵေႃႈ ဢၼ်တႄႉတႄႉၼႆႉ မိူဝ်ႈၼႆႉ ႁဝ်းဢၢင်ႈမႃးထၢႆႇၶလိပ်ႉၼေႃႈ၊ တႄႇဝႃႈ ႁဝ်းမႃးၺႃး ပီႈတႆးထွၵ်ႉၶဝ် ပႅၼ်ႇတၢင်း။ လၢတ်ႈၶဝ်ဝႃႈ ၸွႆႈၵၼ်သျႄးဢိတ်းၼႃႇ။ ၸွႆႈ ပေႃးပၢၵ်ႇၵေႃႉၼႃႇ ယွၼ်ႉတေၵိၼ်ၼမ်ႉၼဵင်ႈၼႆႉ ၼိုင်ႈၵွၵ်းၵႂႃႇၼႃႇ။ ပေႃးပၢၵ်ႇၵေႃႉၶဝ်ဢႃႈၼႃႇ။ ပၢၵ်ႇၼႃႇ။ 100 ပၢၵ်ႇ ပၢၵ်ႇၵေႃႉ ၸွႆႈၵၼ်သျႄးဢိတ်းၶႃႈ။ ၸႂ်ႈၵိၼ်သူမ်ႈတမ်ၽဵတ်းၽဵတ်းၼႆႉၵွၼ်ႇၼႃႇ၊ ၸႂ်ႈၵေႃႈသႂ်ႇမၢၵ်ႇၽိတ်ႉၼမ်လႃႇၵေႃႈၵိၼ်။ တႄႇဝႃႈ တင်ႈတႄႇႁဝ်းလၢႆႉသူတ်းမႃး ႁဝ်းၵေႃႈဢမ်ႇယၢမ်ႈထိုင်ပၢၵ်ႇႁႂ်ႈပွၵ်ႈၼေႃႈ။ တေႃႈလဵဝ် ႁဝ်းဢမ်ႇၸႂ်ႈမႃးၵိၼ်ၼေႃႈ၊ ႁဝ်းမႃးထၢမ်ၼႆႉ ႁဝ်းမီးၵူၼ်းလင်ယူႇၼႂ်းၵၢင်ၼႆႉဝႃႈ။ ဢိူဝ်ႈ ႁဝ်းတေမႃးႁဵတ်းသင်ၼႆႁႃႉ။ သဵင်လင်။ ႁိူၺ်း 65 လႄႈဝူၺ်း။ 65 66 ၵေႃႈၼႃႇ။ 69 ၶႃႈ။ ဢေး ယွၼ်းႁႂ်ႈထိုင် 100 ၼႃႇ။ 100 ၵေႃႉဝႆႉ 72 ဢဝ် ယွၼ်း 100 ၵေႃႉဝႆႉႁႃႉ။ 70 ၵႂႃႇလႃႈ။ ဢိူဝ်ႈ ၶႂ်ႈၵူႈပွၵ်ႈလႄႈ 70 ဢဝ် သျႄးၵႂႃႇၶႃႈ သျႄးၵႂႃႇ သျႄးၵႂႃႇ။ ၵမ်းၵွၼ်ႇ ႁဝ်းလၢတ်ႈဝႆႉၵၼ်ၼႆၵွၼ်ႇၼေႃႈ။ ပီႈလဵၵ်ႉ ၸွမ် ယဝ်ႉ ပီႈၶေႇ ယဝ်ႉ မီးၽႂ်ထႅင်ႈၵေႃႈ။ မီး တေႃႈလဵဝ် မီးသၢမ်ၵေႃႉၼေႃႈ။ တေႃႈလဵဝ်ၼႆႉ ၵေႃႉၼႆႉ ယူႇၼႂ်းႁွင်ႈၶျိူဝ်းယဝ်ႉၶႃႈၼႃႇ။ ၵေႃႉၼႆႉ ယူႇၼႂ်းႁွင်ႈၶျိူဝ်းယဝ်ႉၼႃႇ။ ႁွင်ႈၶႃႈၸိူဝ်ႉမႅင်းယဝ်ႉၼႃႇ တေႃႈလဵဝ်ဢႃႈ ၵေႃႉၼႆႉ။ ၵူၺ်းၼႃႇ ၵိုတ်းထႅင်ႈသွင်ၵေႃႉတႄႉ ပႆႇၺႃးထႅင်ႈၶႃႈၼေႃႈ။ ဢေႃႈ ႁဵတ်းသင်ၶႃႈဝႃႈ ၸွႆႈသျႄးမႅဝ်းပွင်းထိုင် 100 ၵေႃႉ ႁႂ်ႈၼႆၼႃႇ ၵူၼ်းတူၺ်းၼႃႇ။ ၼႆႉ မူတ်းယဝ်ႉၼႃႇ ဢၼ်ၼႆႉတႄႉ ဢၢႆႈယွႆႈတေတူၼ်ၵိၼ်မူတ်းယဝ်ႉၼႃႇ။ မီးၵူၼ်းထၢမ်ဝႃႈ ႁဵတ်းသင်ၶႃႈ။ ႁဵတ်းသင်ၶႃႈ။ ဢေႃႈ မိူဝ်ႈၼႆႉ ႁဝ်းမႃး ဢုပ်ႇၵၼ်ၼႆႉၼႃႇ။ ဢိူဝ်ႈ ႁဝ်းမႃးဢုပ်ႇၵၼ်ႁႂ်ႈၼႆၼေႃႈ၊ မႃးဢုပ်ႇယဝ်ႉၵေႃႈ မိူဝ်ႈၵႆႈၼႆႉ ႁဝ်းလၢတ်ႈဝႃႈ ပေႃးထိုင် 100 ဝႃႈ 82 ဢႃႈ ပေႃးထိုင် 100 ၼႆႉ ဢၢႆႈယွႆႈတေသူတ်ႉဢၼ်ၼႆႉၶႃႈဝႃႈ 86 ၼႃႇ။ ဢေး ဢဝ် ဢိူဝ်ႈ မၼ်းလႆႈ ပီႈတေႁဵတ်းႁႂ်ႈထိုင် 100 ၼႃႇ ပႆႇထိုင်ၼႃႇ။ ဢိူဝ်ႈ ပႆႇထိုင်ၼႃႇ ပႆႇထိုင်ၼႃႇ။ ၽႂ်ပဵၼ် FC ၵေႃႈ သျႄးၵႂႃႇၼမ်ၼမ်ၶႃႈ။ ၵမ်းၵေႃႈ ပေႃးထိုင်ပၢၵ်ႇၼႆၵေႃႈ ၼႃႇ ၸၢႆးယွႆႈတေသူတ်ႉၵိၼ်ၼႆမူတ်းဝႃႈၼႃႇ။ တွင်းသူတ်ႉၼႃႇ 89 ဢေႃႈ 89 91 ၼႆႉမၢၵ်ႇၽိတ်ႉဢိတ်း ၼႆႉမၢၵ်ႇၽိတ်ႉၼႃႇ။ 90 ၵေႃႉ။ 94 94 ၵေႃႉ။ ဢေႃႈ မႃး သျႄးၵႂႃႇၼမ်ၼမ်။ 96 ဢေႃႈ 96 ဢႃႈ သီႇၵေႃႉ။ 100 ဢေႃႈ ယွႆႈ ၸၢတ်ႈလႄႈ ၸၢတ်ႈလႄႈ သွင်ၵေႃႉ။ ဢဝ်လဵဝ်လဵဝ် ဢႃႈ။ ဢိူဝ်ႈ ပႅပ်ႇ ယုၵ်ႉလႄႈ။ ဢႃႈ သႂ်ႇဝၢၼ်။ ဢေႃႈ ႁဝ်းၵမ်းၵႂႃႇယွႆႈ။ ပၼ်ၶီႈတႅၵ်ႇၵမ်း။ ႁဝ်းသႂ်ႇထူၺ်ႈဢေႃႈ။ ႁဝ်းသႂ်ႇထူၺ်ႈဢေႃႈ ၵမ်း။ မီးလၢႆထူၺ်ႈဝႃႈ ဢဝ်ထူၺ်ႈမႃးပၼ်ၼႃႇ။ သႂ်ႇပၼ်ၵိၼ် သႂ်ႇပၼ်။ ဢၼ်ၼႆႉမၼ်းလၢတ်ႈဝႃႈ ၼၼ်ႉၼႃႇ လၵ်းထၢၼ်ၼႃႇ ပၢၵ်ႇၼႃႇ။ ပၢၵ်ႇၼႆႉၼေႃႈ။ မိူဝ်ႈလႂ် ပီႈၶေႇ ဢေႃႈ။ မၼ်းဢၢႆႈႁဝ်းမႃးၺႃးယွႆႈၶႃႈၼေႃႈ၊ ႁဵတ်းယွႆႈၶႃႈ ၸွႆႈသျႄး ၸွႆႈဢိၼ်ၶႃႈၼႃႈ လုၵ်ႈၼွင်ႉ။ ထိုင်လႅဝ်ၼႃႇ။ ၶဝ်ႁဵတ်းယူႇထုပ်ႉပိူဝ်ႇ လုၵ်ႈၼွင်ႉၶႃႈၼေႃႈ။ မႂ်းၶႄႉပၼ်မိူဝ်ႈၶႄႉ။ မၼ်းလႆႈၵိၼ်ၼမ်ႉၶႃႈၼႃႈ ၼမ်ႉၽဵတ်းၽဵတ်းၼႃႈ။ ႁႄႇလူဝ်ႇ ဢဝ်ၵေႃႈမႃးယၢင်ႇၼႃႈ။ ဢေႃႈ ဢေႃႈ ဢေႃႈ။ ဢၢဝ်ႈ မၼ်းၵေႃႈလီလၢတ်ႈၼမ်ၼမ်ၼေႃႈ။ မၼ်းၵေႃႈမႃးလၢတ်ႈ မႂ်းၸိူၵ်ႈၵိၼ်မၼ်းၼမ်ၼႆႉ သႂ်ႇမၼ်းၼမ်။ ပွၵ်ႈဢႃႈ။ မိူဝ်ႈလဵဝ် ၶီႈႁႄႈၵေႃႈ ဝၢၼ်ႁႅင်းၵမ်းဢႃႈဢေႈ။ ၸူမ်းဢႃႈ ၸူမ်းဢႃႈ။ ၶေႃၽဵင်ႈ ဢၼ်ၶဝ်မႃးတူၺ်းၼမ်ၼမ်ၶႃႈၼေႃႈ။ တေလႆႈႁၼ် ၽဵတ်ႉဢၢႆႈယွႆႈဝႃႈ ၸၢႆးယွႆႈၼႆႉ တေၵိၼ်ၼႆဝႃႈ ၵမ်းၼၼ်ႉၼႃႇ။ ၼမ်ႉမၼ်းၼၼ်ႉၼႃႇ ထႃႈၵေႃႈၵိၼ်လႆႈ ၵိၼ်လႄႈၶီႈတႅၵ်ႇ။ တႅၵ်ႇၵူၺ်းၼႃႇ မၼ်းၵေႃႈႁွင်ႉလႄႈ ဢိူဝ်ႈ တူၺ်းတွင်းမူတ်းၼႃႇၼႃႇ။ ပိုတ်ႇလဵၼ်ႈဝၼ်းလႅၵ်ႈၼႃႇ။ မၼ်းၵေႃႈ ၵေႃႈႁဵတ်းမၼ်းလႄႈ ၼိုင်ႈ သွင် သၢမ်။ ဢေႃႈ မၼ်းဝူၼ်ႉလႄႈဝႃႈ။ ဢူဝ်ႇၶေႇ ၸတ်းပႆ ၸတ်းပႆ မိူဝ်ႈၼႆႉ ဢိူဝ်ႈ တေၶျူဝ်းပႅပ်ႇၼင်ႈၼိင်ႈ ၼိင်ႈဢႃႈ ၼိင်ႈဝႆႉ။ တွင်ႈပႆၶဝ်ႈမႆႈဢႃႈ။ ဢၼ်ၼၼ်ႉၼိင်ႈၵေႃႈဝႃႈ။ တႄႇဝႃႈႁဝ်း ၵမ်းၼႆႉၼေႃႈ ၵမ်းၼႆႉ ဢူဝ်ႈ ပႆဢႃႈ ပႆဢႃႈ။ မႂ်းယႃႇပေလိုမ်း ဝႃးသျိၼ်းၶွင်မႂ်းၼႃႇ။ ဝႃးသျိၼ်းၼႃႇ။ ယႃႇပေႁၵ်ႉၽုင်ႁူဝ်ၼႃႈၵမ်းၵေႃႈ ဢဝ်လႄႈ။ တင်ႈတႄႇႁဝ်းလၢႆႉမႃးၼႆႉၵေႃႈ ဢမ်ႇယၢမ်ႈထိုင်ဢေႇပွၵ်ႈၼႃႇ။ ၼမ်ႉမၼ်းၼႃႇ တူၺ်းလႆႈ ဢၢပ်ႇတႄႇၵိၼ်ငၢႆႈၼႃႇ ၼႃႇ ၵေႃႈၵိၼ်လႆႈႁူႉ။ မၢၵ်ႇၶိတ်ႉၼႆႉ သႂ်ႇမူတ်းဢႃႈ ၵူၼ်း ၵူၼ်းသႂ်ႇၵေႃႈ ၵူၼ်းၵိၼ်ဢႃႈ။ ဢိူဝ်ႈ ယႃႇႁႂ်ႈပႆႇထိုင်မၼ်းလႃႈ ႁႂ်ႈပဵၼ်မိူဝ်ႈႁႂ်ႈလီႁွင်ႉမႃးၼႆႉ မၼ်းလႆႈဢွၵ်ႇၵွင်ႈဝႆႉ ယိမ်းယႅမ်ႉၸႅမ်ႇသႂ်ဝႆႉၵွၼ်ႇ။ ဢဝ်မူတ်း ဢဝ်မူတ်း။ ဢိူဝ်ႈ ထႅင်ႈဢိတ်း ထႅင်ႈဢိတ်း။ ဝႃႈ ၼိုင်ႈ သွင် သၢမ်။ ထုမ်ႈထေႇၶႃႈ ဢိူဝ်ႈ ထုမ်ႈထေႇၼႃႇ။ ဢၼ်ၼႆႉပဵၼ်ယႃႈၵႄႈ။ ဢၼ်ၼႆႉယႃႈၵႄႈၼႃႇ။ ဢၼ်ၼႆႉမၼ်းၶူဝ်းသၼႃႇၼႆႉ။ ၶူဝ်းသၼႃႇ ဢၼ်ၼႆႉ ၶူဝ်းသၼႃႇ ၶူဝ်းသၼႃႇယႃႈၵႄႈလႄႈၼႃႇ ထူဝ်းမႃးလႆႈၶႃႈၼႃႇ။ ယဝ်ႉ မူႇၽုၵ်ႈ ၵေႃႈမႆႈၶႂ်ႈႁဵတ်း မၼ်းလူဝ်ႇၵိၼ်ၼႃႇ။ ဢိူဝ်ႈ ၼႃႇ ဝႃႈၵႆႉၵဝ်ႁဵတ်း မၼ်းလူဝ်ႇၵိၼ်။ ၵေႃႈ 110 ဢႃႈ ၵေႃႈယွၼ်း ၵမ်းၼႆႉ ထလူႉ 100 ၼႃႇ။ ထလူႉ 110 ဢႃႈၼႃႇ။ ဢိူဝ်ႈ ၸၢၵ်ႇၼႆႉၵႂႃႇ ထလူႉ 100 ၼႃႇ။ ၸၢၵ်ႇၼႆႉၵႂႃႇၵေႃႈ တေထလူႉ 100။ ၵဵမ်းယၢင်ႇလဵၼ်ႈၵၼ်ႁႅင်းလႄႈၼႃႇ။ Be careful ၼႃႇ ပေႃးဢွၵ်ႇႁႃႉၵေႃႈ ႁဵတ်းယဝ်ႉၵေႃႈ ၼၼ်ႉၸွမ်းႁႃႉၼၼ်ႉ။ ထၢမ်ႁႃၸၢႆးပီႈလဵၵ်ႉ ပီႈၸွမ်ၶဝ်ဢႃႈ။ ဢေႃႈ ပီႈလဵၵ်ႉ ပီႈၸွမ်ၶဝ်ဢႃႈ။ ဢေႃႈ ဢမ်ႇၸႂ်ႈလူး မိူဝ်ႈၼႆႉ ႁဝ်းမႃးၺႃးၼႆႉဢႃႈ ႁဝ်း ပီႈလဵၵ်ႉ ပီႈၸွမ်ၶဝ်ၶႃႈ လူၺ်ႈလႄႈ ဢၢႆႈၸွမ်ၶဝ် ပႆႇမႃးၶႃႈ ၶဝ်ပႆႇတၼ်းၶႃႈ မိူဝ်ႈၼႆႉၼေႃႈ။ မိူဝ်ႈၼႆႉ ၶဝ်ပႆႇမႃးၶႃႈၼႃႇ။ ပေႃးဝၼ်းတၼ်းတၼ်းၼႆၵေႃႈ ဢေႃႈ တေႁႂ်ႈၶျွင်ႈဢၢႆႈယွႆႈၶဝ်ၼႆႉ ၵႂႃႇသမ်ၽၢတ်ႇၶဝ်ၶႃႈၼေႃႈ။ ဢမ်ႇၸႂ်ႈၵႂႃႇသမ်ၽၢတ်ႇၶႃႈ ၶွင်ၶဝ်မႃးသမ်ၽၢတ်ႇ။ ၶျွင်ႈႁဝ်းဢမ်ႇၵႂႃႇၼႃႇ ႁဝ်းၵႂႃႇ ဢူၺ်း ထလူႉ 100 ပၢႆ။ ဢိူဝ်ႈ ႁဝ်း ဢဝ် ပီႈၶေ ၵပ်းပီႈၵိူင်ႇ รอดได้ไงอ่ะ จัดให้หน่อยอ่ะ พี่ตา ၸႂ်ႈလႄႈ မႃး မၢၵ်ႇၸမ်ႈ မၼ်းၵေႃႈယိင်ႈမၢၵ်ႇၽိတ်းၸႂ်ႈ မႂ်း ၸႂ်ယဵၼ် ၽူႈလပ်းၶျိူၼ်း ၽူႈလပ်းၶျိူၼ်း ၶႅၵ်ႇ ႁႂ်ႈၵဵတ်ႇ ႁႂ်ႈၵဵတ်ႇ ယၢင်ႇဢိုၼ်ႇလီၵႂႃႇ ယၢင်ႇဢိုၼ်ႇလီၵႂႃႇ မၼ်းမီးယၢင်ႇ ဢေႃႈ ဢၢႆႈၵိူင်ႇ မႃး ဢၢႆႈယွႆႈ ယွႆႈ ၼႆႉ တီႈထၼတ်းလွင်ႈပႅပ်ႇၼႆႉ ဢိူဝ်ႈ ၼႆႉ ၼႆႉ ဢိူဝ်ႈ မႃး ၵမ်းၵိၼ်ယႃႈၵိၼ်ယႃႈ ၶဝ်ႁွင်ႉဝႃႈ ဢၼ်ၼႆႉတေမီး 5 ဝိ 10 ဝိ ၼႆၵေႃႈဝႃႈ ဢိူဝ်ႈ ၵေႃႈလႆႈၼႃႇ ၶဝ်ယၢမ်ႈသႂ်ႇပီးပဵၼ်ၽႂ် ၵေႃႈႁူႉၵၼ် ပိုတ်ႇလႄႈ ၼႆႉ ၵေႃႈလႆႈသိင်ႇလီလီ ႁဝ်းႁဵတ်းၼႆပိူၼ်ႈ တႄႉဢၼ်ၼႆႉ ဢၼ်ၼၼ်ႉဢမ်ႇၸႂ်ႈၶႃႈၼႃႇ ၼႆႉပဵၼ် ၼမ်ႉပီႇယႃႇ ဢမ်ႇၸႂ်ႈၼေႃႈ ဢမ်ႇၸႂ်ႈ ၼမ်ႉ ၼမ်ႉၽိုင်ႈ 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 မႃးၵေႃႈမေႃသႂ်ႇဝႆႉ ဢိူဝ်ႈ ပိူၼ်ႈၽသူမ်ယၢင်ႇၵႄႈၼႃႇ ၵေႃႈမႅၼ်ႈ ပိူၼ်ႈတွင်းပႅပ်ႇ ၸႂ်ႈ ပိူၼ်ႈတွင်းသႂ်ႇပႅပ်ႇဝႃႈ တမႆႈႁၼ် မိူၼ်ၸိူင်ႉဝႃႈ ယၢင်ႇၵေႃႈ ၶွပ်ႈ ၵမ်း ဢၼ် ၵမ်းၶႃႈၼႃႇ ဢၼ်တီႈပေႃးၵိၼ်ယဝ်ႉၵေႃႈ ႁဝ်းယွၼ်းႁႂ်ႈမဵဝ်း ၵိၼ်ပုပ်ႉ လႅပ်ႈၵမ်းလဵဝ်လႄႈ ဢူဝ်ႇၶေႇ ဢိူဝ်ႈ ႁွင်ႉလႅပ်ႈတႆးၵမ်းလဵဝ်လႄႈ လႅပ်ႈယၢင်ႇၵေႃႈလႆႈၼႃႇ ၶဝ်တေလႅပ်ႈ 5 ဢိတ်းၼႆႉၼႃႇ တႄႇဝႃႈ မူတ်းပုပ်ႉ လႅပ်ႈပပ်ႉ ဢိူဝ်ႈ ယွၼ်ႉမၼ်း သႂ်ႇလႆႈႁႃႉ ႁႃႉ ၼႆႉ ဢၼ်ပီႈမူတ်းၵေႃႈ ၵဵဝ်ႇၼႆႉ ဢေႃႈ ၼႆႉ ဝူင်ႈၶူဝ်း ႁူႉတွင်းပႅပ်ႇ ပႅၵ်ႉၵရဝ်ႇဢႃႈ ၼႆႉ မၼ်းၵေႃႈသႂ်ႇၼမ်ႉၶႅင်ဝႆႉဢႃႈ ၵေႃႈ ၼမ်ႉၶႅင်တွင်းဝႃႈ ဢဝ်ၼမ်ႉၶႅင်တွင်း ဢိူဝ်ႈ သႂ်ႇမၢၵ်ႇႁိုဝ် လႅဝ်ႉတႄႇၸေႇတၼႃႇဝႃႈ ဢိူဝ်ႈ မႂ်ႇဝႆႉ ဢူဝ်ႇၶေႇ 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 ဢၼ်ၼႆႉဢႃႈၼႃႇ မိူဝ်ႈၵႆႈထိုင် 100 ဝႃႈ ပီႈၽီႇၶေႇ ၸတ်းပၼ်ယဝ်ႉ ၵေႃႈ ၶဝ်ၵေႃႈယိၼ်းၸူမ်း ၶဝ်ဢမ်ႇယၢမ်ႈထိုင်ၵေႃႈ တူပ်းမိုဝ်းပၼ်ဢိတ်းၶႃႈ။ ၵႃႈတူဝ် ၵႃႈတူဝ်ၵေႃႈဢမ်ႇလႆႈၼႃႇ ၵႃႈတူဝ်ၵေႃႈဢမ်ႇလႆႈၼႃႇ တႄႇဝႃႈပီႈ မီးဢၼ်ၼႆႉ ပီႈၼႆႉၵေႃႈ ၵႃႈတူဝ်ဢမ်ႇဢဝ်။ ၶေႃၼမ်ႉ ၶေႃၼမ်ႉ ၼမ်ႉ ယွၼ်းၼမ်ႉ ယွၼ်းၼမ်ႉ ႁဝ်းဢမ်ႇယၢမ်ႈထိုင် 100 ပွၵ်ႈတႄႉၼေႃႈ တင်ႈတႄႇလႆႈမႃး။ ဢဝ်ၵေႃႈ ဢဝ် ဢဝ် ၵိၼ် ဢဝ် ၵိၼ်ၼမ်ႉ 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 မႂ်းဢၢင်ႈ ပီႈၽဵင်းၵၼ် ပီႈၽဵင်းၵၼ် ယွၼ်း ဢဝ် ၼိုင်ႈ လႅဝ်ႉ ၼိုင်ႈ သွင် သၢမ် ၸူၵ်း။ ဢေး ဢေး။ ပိူၼ်ႈဢဝ်ပိၼ်ႇဝႃႈ။ မႂ်းပဵၼ်သႄႉတဵၼ်းၼႄးသင်။ ဢေး ဢမ်ႇႁဵတ်းသေ မႂ်းမႃးယူႇတၢင်းလင်။ ဢေး မႂ်းၶႂ်ႈပႄႉၶႂ်ႈၶႄႉသင်။ ဢေး ဢမ်ႇႁဵတ်းသေ မႂ်းမႃးလၢတ်ႈၵႂၢမ်းၼမ်။ ဢေး ပိူၼ်ႈလႆႈမႃးသႄႈ ၵႂႃႇယူႇၼႂ်းတူဝ်ၶဝ်သေ ၵဝ်တေလႆႈႁဵတ်းၵႂႃႇ။ ဢေး ၶဝ်ႈၸႂ်ၼႃႇ။ ပိူၼ်ႈလႆႈမႃးသႄႈ ၵႂႃႇဢမ်ႇလပ်းဢမ်ႇၼွၼ်းသေ ၵဝ်တေလႆႈႁဵတ်းၵႂႃႇ လၢႆၸူဝ်ႈမူင်းလႃႇ။ တႄႉၵေႃႈ သၢမ် သၢမ် Yeah, you want it better, never let it go. ဢေး ၵူၼ်းၼၼ်ႉလႄႈဝႃႈ။ ဢူဝ်ႇၶေႇ ၵေႃႈ ငူင်းပိၼ်ႇဝႃႈ ငူင်းၵေႃႈပိၼ်ႇတၵ်ႉလႃႈ။ ၵေႃႈ မိူဝ်ႈၼႆႉၵေႃႈ ႁဝ်းၵေႃႈ ယိၼ်းၸူမ်းၼေႃႈႁႃႉ။ ၵႆႉပိူၼ်ႈယွၼ်းမႃးသွင်ၵေႃႉ တေ သွင်ၵေႃႉ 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 ၶိုၼ်းၸႂ်ၵၼ်လူး။ မႂ်းၼႆႉ ၵထိမ်ႇ တေႃႇၵိၼ်ၵထိမ်ႇ။ မိူဝ်ႈၼႆႉ တွင်ႈၸတ်းဢဝ်ဝႃႈ ပႅပ်ႇဝႃႈ လွႆးဢႃႉၼေႃႈ။ ၵထိမ်ႇမႃးသူမ်ႈ ၼမ်ႉမူတ်းယဝ်ႉၼႃႇ ၽႂ်တေၵိၼ်ဢဝ်လႃႇ ၶိုၼ်းတူဝ်ငႆႈ။ ဢဝ်ၶိုၼ်းတူဝ်ဢႃႉ ဢဝ်ၽႂ်ၵိၼ်ဝႃႈ။ ၽႂ်ၵိၼ်ဝႃႈ။ ၵေႃႈလၢတ်ႈၵႂၢမ်းထႆးၼႆႉ รายการมึงนี่เหี้ยมากเลย เหี้ย กูไม่เคยเจอรายการไหนมาสัมภาษณ์กูอย่างนี้เลย မၼ်းသုတ်းယွတ်ႈ။ ဢၼ်ၼၼ်ႉလႄႈ မီးၽိတ်းၽၢတ်ႈၵေႃႈ မီးတတ်းဢွၵ်ႇၼႃႇ ႁဝ်းလၢတ်ႈၼႄ ပေႃႈမႄႈပီႈၼွင်ႉလႄႈ FC ၶႃႈဢႃႉ ၸွမ်းမႃးၶႃႈ။ မႃးၵေႃႈ မႆႈၸႂ်ၵိူၼ်းၼႆႉ မွၵ်ႈၼႆႉၶႃႈ ၼမ်ပဵင်းႁဝ်း။ ၼႆႉ မၼ်းၵိၼ်ၽဵတ်းဢႃႉ။ မၼ်းၵိၼ်ၽဵတ်းဢႃႉ တႄႇဝႃႈ မိူဝ်ႈၼႆႉ တွင်ႈၺႃးဝႃႈ။ တႄႇမိူဝ်ႈၼႆႉ တွင်ႈၺႃး။ ႁူဝ်ၼၵ်းၵိုင်ႇၼေႃႈ။ ၼၵ်းဢႃႉ။ ဢႃႉ သူပ်း ၼိုင်ႈ သွင် ၵဵဝ်ႇ ၵဵဝ်ႇ။ ႁၢင်ႈ ႁၢင်ႈၵႂႃႇၼႃႇ။ ဢိုၼ် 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 ဢိုၼ်။ တွင်ႈမူတ်းဢဝ်။ ပိူၼ်ႈၶျွင်ႈ ต้องลงทุน ပိူၼ်ႈၶျွင်ႈ ဢေႃႈ กูไม่ได้เงินเดือน กูไม่ได้ค่า ၼၼ်ႉၼႃႇ ၼၼ်ႉၼႃႇ။ မိူဝ်ႈၼႆႉ ၶႅၵ်ႇၽူႈမီးၵဵတ်ႇႁဝ်းၵေႃႈ ဢဝ် ဢိုၼ်လူၺ်ႈ ဢိုၼ်လူၺ်ႈဢႃႈ။ ၼမ်ႉမီးၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ อร่อย เผ็ดလႄႈ ပီႈၵိူင်ႇၵေႃႈ ပီႈယွႆႈ ၸတ်းလူၺ်ႈ မိူဝ်ႈၼႆႉဢႃႈ။ မိူဝ်ႈႁူၵ်းမႃးလႆႈငိူၵ်ႈဢႃႈ ၵေႃႉလႂ်ၵေႃႉၼၼ်ႉၼေႃႈ။ ၸႂ်ႈၼႃႇ ပိူၼ်ႈဝႃႈ ႁဝ်းပဵပ်ႇ PPK ဝႃႈ ၶျွင်ႈၽႂ်ၵေႃႉၼၼ်ႉ ၺႃး လွတ်ႈ။ မၼ်းၺႃး ၺႃး ၶျွင်ႈ ၵေႃႈၼႃႇ တႃၵွင်ႈႁဝ်းၺႃး။ ဢၼ်ၼၼ်ႉ ဢဝ်ဝႆႉထႅင်ႈၵမ်းၼႃႇ။ ဢမ်ႇၸႂ်ႈ ႁဝ်းဝႃႈ ဢမ်ႇၸႂ်ႈ ဢမ်ႇၸႂ်ႈ မိူဝ်ႈႁဝ်းၶိတ်ႉဝႆႉဝႃႈ ပေႃးမိူဝ်ႈလႂ်ႁႃႉၺႃး တႆးထွၵ်ႈ ဢမ်ႇၸႂ်ႈ ဢမ်ႇၸႂ်ႈ မိူဝ်ႈပေႃးႁႃႉၺႃး တႆးထွၵ်ႈသၢမ်ၵေႃႉ ႁႃႉလႆႈဢွၵ်ႇလူၺ်ႈၼႃႇ ႁႃႉလႆႈၵႂႃႇၸွမ်းလူၺ်ႈၼႃႇ။ ၼႆႉ သၢမ်ထဝ်ႈလူၺ်ႈ ႁႃႉ ဢွၵ်ႇလၢႆးၵၢၼ်ၼႆႉ ဢမ်ႇၸႂ်ႈၵၼ်ဝႃႈ။ ၵူၼ်းတူၺ်းတွင်းဝႆႉ သၢမ်ၵေႃႉ လႃႈ သၢမ်ထဝ်ႈ ဢၼ်ၼၼ်ႉၼႆႉ ထမ်ႇမတႃႇၵႄႈ။ ယႃႇႁႂ်ႈၶျွတ်ႉၼႆၼေႃႈ ၵႃႈၼႆၼေႃႈ ႁႃႉလႆႈမွၵ်ႈ ၼႆၼႃႇ။ လဝ်ႈ ဢေႃႈ။ မိူဝ်ႈၵႆႈႁဝ်းၵိၼ်ၵႂႃႇၵႃႈၼႆႉၼႃႇ မၼ်းၼၢင်းၵေႃႈ ၵိၼ်ၵႃႈၼႆႉၼႆႉ ႁွင်ႉဝႃႈ တဵမ်ၵႅဝ်ႈလူၺ်ႈ။ တဵမ်ႁိလႆႈဢႃႈ ၶျွၵ်ႉဢိတ်းၼႃႇ ၶျွၵ်ႉဢိတ်း။ ၵႅဝ်ႈ ၸမ်ဝႆႉပမၢၼ်ႇၼႃႇ။ ပေႃးၺႃးၸွမ်းၵၼ်သၢမ်ၵေႃႉၼႃႇ။ ဢူဝ်ႈ တွင်းဝႆႉၼႃႇ ၵူၼ်းတူၺ်း တႃၵွင်ႈၼႆႉ ၺႃးသၢမ်ထဝ်ႈ။ လႆႈ လႆႈ လႆႈ။ သွပ်ႉသွပ်ႉၼႆႉ ၶၼၢတ်ႇသွပ်ႉသွပ်ႉၼႆႉ ၶႂ်ႈၶီႈဢႃႈ။ ၸူမ်း ယိၼ်းၸူမ်းၵူၼ်းတူၺ်းၼႆႉလႄႈ ၸႂ်ႈယဝ်ႉ။ ယိၼ်းၸူမ်းဢႃႈ။ ယိၼ်းၸူမ်းၵူၼ်းတူၺ်း ယိၼ်းၶႃႈ တီႈၶဝ်ႈမႃးတူၺ်း တေႃႇထိုင် ဢူၺ်း တေႃႇထိုင်ဝႃႈ ႁႂ်ႈမၼ်းထိုင် 100 ၵေႃႉ တီႈတူၺ်းႁဝ်း ၼႆႉၵေႃႈ ပဵၼ်ပွၵ်ႈလႅၵ်ႈ။ ဢၼ်လင်လႄႈသုတ်းၵေႃႈ ယွၼ်းၶွပ်ႈၸႂ် PPK ယိၼ်းၼေႃႈ တီႈ ၼၼ်ႉလႄႈ တီႈ တီႈမႃးၵိၼ် ႁဝ်းဢမ်ႇႁူႉၸၵ်းၶဝ်ၼႃႇ ႁဝ်းၵေႃႈဢမ်ႇႁူႉဝႃႈ ၶဝ်လႆႈသမ်ၽၢတ်ႇႁဝ်း ၶဝ်မႃးပုပ်ႉၼႆ ၶဝ်ၵေႃႈမႃးသမ်ၽၢတ်ႇလႄႈ။ ၼေႃႈ ႁဝ်းၵေႃႈမႃးႁၼ်တူၺ်း ပင်းဢိူၼ်းလူၺ်ႈၼႃႇ ႁဝ်းၵေႃႈဢမ်ႇၸႂ်ႈဝႃႈ။ ႁဝ်းၵေႃႈၶဝ်ႈတူၺ်းၶျွင်ႈၶဝ်မႃးၵႆႉ ထိုဝ်ဝႃႈ ပေႃးဝႃႈ ၵူၼ်းႁတ်းႁဵတ်း ၵူၼ်းႁတ်းတႃႉ ၵူၼ်းႁတ်းၸိူင်ႉၼႆဢႃႈ ၵူၼ်းတႆးႁဝ်းမၼ်းဢေႇ ပေႃးမီးၽႂ်ပႅပ်ႇ ၵဵဝ်ႇၸိူင်ႉၼႆၼႆၵေႃႈ ၸွႆႈသျႄး ၸွႆႈၵူတ်းလၢႆႉ ၸွႆႈၵူတ်းယၢင်ႇ ၼႂ်းၽဵတ်ႉ ယူႇထုပ်ႉ မီးႁႃႉ။ မီးဢႃႈ။ ၸိုဝ်ႈယၢင်ႇ ဢၢႆႈယွႆႈ။ ဢၢႆႈယွႆႈ မိူၼ်ၶႃႈ။ ၶဝ်ဢႃႈ တူၺ်းၶႃႈၼေႃႈ ပၼ်ႁႅင်း ပၼ်ႁႅင်း ၼုမ်ႇၸၢႆး ယႃႇ တႆးႁဝ်းၶႃႈ ၵူၼ်းမႂ်ႇ ၵူၼ်းရုၼ်ႈမႂ်ႇၼႃႇႁႃႉ။ ၵူၼ်းလေႃႇလၢႆလၢႆဝႃႈ။ ဢမ်ႇႁတ်းၼႃႇ ႁဝ်းတႄႉ ႁဝ်းဢမ်ႇႁတ်း။ ၵေႃႈ မိူဝ်ႈ ယိင်ႈလႃႈတပ်ႉၶႂၢမ်းလေႃႇၼႆႉ ၼပ်ႉၸၢင်ႈလႆႈၼႃႇ ငူင်းၼႃႇ။ တၢင်းၼႆႉၶႃႈ။ ၼႆႉဝႃႈ ယိင်ႈလေႃႇၼႆႉဝႃႈ။ ၸၢၵ်ႇၶီႈလႄႇသုတ်းမႃးလေႃႇယူႇ။ ၵေႃႈ ဢေႃႈ မိူဝ်ႈၼႆႉၵေႃႈ မွၵ်ႈၼႃႈၼႆႉၶႃႈ မွၵ်ႈၼႃႈၵေႃႈ ယိၼ်းၸူမ်းပီႈၶေႇ ထႅင်ႈၵမ်းႁႂ်ႈၼႆႉ တီႈ ယိၼ်းၸူမ်းတီႈ တီႈ ၽၢႆႇၶျွင်ႈပႅပ်ႇ ယိင်ႈၸရိူၼ်း ၼႆႉ မၼ်းလူဝ်ႇဝႆႉမႃးၼႆႉ ၵေႃႈ မိူဝ်ႈၼႆႉၵေႃႈ ႁဝ်းၵေႃႈ ဢၢင်ႈ ၼၼ်ႉၼႃႇ ၵူၼ်းတူၺ်းတၢၼ်ႇၼမ်ၼႃႇ။ ပၼ်ႁဝ်း ႁႂ်ႈၶဝ်တိတ်းၸႂ်ၸိူင်ႉၼႆၵွၼ်ႇ မီးယၢင်ႇၵေႃႈ ၸႂ်ယွႆႈၶဝ်ၵေႃႈ ၵႂႃႇသပ်းလႅင်းၼႄ ၵေႃႈလႆႈဝႃႈၼႆ။ ၵေႃႈ သပ်းလႅင်းမၼ်း ဢေႃႈ ယႃႇ ဢီႈၵေႃႈ ပေႃးၺႃးၵၼ်လႆႈ။ ၸတ်းလႄႈ ပိၵ်ႉၶလိပ်ႉပၼ်ႁဝ်းဢိတ်းၼေႃႈ။ ဢဝ် ပိၵ်ႉၶလိပ်ႉ ဢေႃႈ လႄႈ ပိၵ်ႉၶလိပ်ႉ ဢေႃႈ ႁူႉ ယႃႇပေႁဵတ်းလႅပ်ႈ ႁူႉ ယႃႇပေႁဵတ်းၼၼ်ႉ ၸွမ်းၼႃႇ မႅၼ်ႈ ယွပ်ႇၸွမ်းၵၼ်လႄႈ ယွပ်ႇၸွမ်း ဢူဝ်ႇၶေႇ။ ယႃႇလိုမ်းတိတ်းတၢမ်းၶျွင်ႈဢၢႆႈယွႆႉ ၼႂ်းယူႇထုပ်ႉဢႃႈ။ ဢၢႆႈၵိူဝ်း မႂ်းတွင်းယူႇလင်ၼႃႇ။ ဢၼ်ၼႆႉၵေႃႈ ၶျွင်ႈၸၢႆးယွႆႉ ပေႃးၽႂ်ၵႂႃႇတူၺ်းၵေႃႈ မႃးပႂ်ႉဝႆႉ။ ဢမ်ႇၼၼ် ပေႃးဝႃႈဢမ်ႇမီးသင်ၼႆၵေႃႈ ၶဝ်ႈၵႂႃႇတူၺ်းတီႈၶျွင်ႈၸၢႆးယွႆႉ။ မိူဝ်ႈၼႆႉဝၼ်းၼႆႉ ႁဝ်းၵေႃႈမဝ်း ဢမ်ႇၸႂ်ႈဝႃႈၶႂ်ႈၵဝ်းလႄႈမႃးလဵၼ်ႈၵဝ်း ၵူၺ်းၵႃႈဝႃႈ လႆႈၵိၼ်ဢိတ်းဢိတ်းဢွၼ်ႇဢွၼ်ႇၵေႃႈ မၼ်းၵေႃႈၸႂ်ပိတ်းၸႂ်ပွတ်းသေ မၼ်းၵေႃႈမဝ်း။ ႁိူၺ်း ႁိူၺ်း ႁိူၺ်း။ ၶႃႈ ၸိုဝ်ႈ ပီႇၶေႇ သီႇၼိတ်ႉ မွၵ်ႇႁွင်ႉလႅပ်ႈႁွင်ႉၵႂၢမ်းပဵၼ်သေ လႄႈႁဵတ်းၶျွင်ႈတႆးထွၵ်ႉ ၵူၺ်းၵႃႈဝႃႈ မိူဝ်ႈၼႆႉလႆႈမႃးယူႇၸွမ်း သွင်ၵေႃႉၼႆႉ ၸိုဝ်ႈၸၢႆးယွႆႉ လႄႈၵေႃႈ မႅင်ႇၶူတ်ႉၸပွၵ်ႉ။ ဢူဝ်ႇၶေႇ ဢူဝ်ႇၶေႇ မႂ်ႇသုင်ၶႃႈ မႂ်ႇသုင်ၶႃႈ။